မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁူပ်ႉထူပ်းႁၼ် ၵူဝ်ႇတွင်ႇ ဢၼ်မီးဝႆႉၽႃႈႁေႃႇႁူဝ်လိူၼ်ၼၢင်းယိင်း ဢၼ်ထိူၼ်ႇလုၵ်ႉတီႈမိူင်းၶႄႇမႃးတင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ မီးလွင်ႈၽူင်ႉတႅၵ်ႇၽွင်းပီမႂ်ႇ တီႈမိူင်းၶႄႇသေၵေႃႈ မီးၵူၼ်းလူႉသဵင်ႈသၢႆၸႂ်ပဵၼ်လၢႆၵေႃႉၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈၼႂ်းငဝ်းလၢႆးမိူင်းႁူမ်ႈတုမ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၵူတ်ႇထတ်း ၵူဝ်ႇတွင်ႇ ဢၼ်မီးဝႆႉယူႇတီႈဝၢင်းၶုၼ်ထဵၼ်း မိူင်းၵွၵ်ႇ ၵုင်းထဵပ်ႈ လႆႈႁူပ်ႉထူပ်းႁၼ် ၽူႈယိင်းဢႃႇယုလႆႈ 32 ပီ ပဵၼ်ၵူၼ်းလုမ်းလႃးတူၺ်းထိုင်တီႈၼၼ်ႈၼႆၶႃႈၼေႃႈ။ ၵူဝ်ႇတွင်ႇၶဝ်ၼၼ်ႉၶႃႈၼႃႇ မီးၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉမႃးတီႈမိူင်းၶႄႇၶႃႈ။ ပေႃးဝႃႈႁွတ်ႈမႃးထိုင်ယဝ်ႉၼႆၵေႃႈ ၵဵပ်းဝႆႉတီႈၵူဝ်ႇတွင်ႇၼၼ်ႉသေ သိုပ်ႇၼၼ်ႉၼႆၵေႃႈ လႆႈဢဝ်သူင်ႇပၼ်လုၵ်ႈၵႃႉၶဝ်ၶၢႆတၢင်းဢွၼ်ႊလၢႆႊၼႆၶႃႈ။ 1 ဝၼ်းၼႆႉၶႃႈၼႃႇ ၶၢႆလႆႈ 5000 ဢၼ် ႁဵတ်းၸိူင်ႉၼႆမႃး ၶၢဝ်းတၢင်းၼႆႉ 8 လိူၼ်ယဝ်ႉၼႆၶႃႈဢေႃႈ။ သိုပ်ႇသေၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈၶဝ်ႈၵႂႃႇၵူတ်ႇထတ်းထႅင်ႈ ၵူဝ်ႇတွင်ႇထႅင်ႈဢၼ်ၼိုင်ႈ ဢၼ်မီးဝႆႉတီႈၸႄႈတွၼ်ႈသမုတ်ႉသႃၶွၼ်းၼၼ်ႉၵေႃႈ ႁူပ်ႉထူပ်းႁၼ် ၵူၼ်းလုမ်းလႃးတူၺ်းထိုင်ပိုၼ်ႉတီႈၼၼ်ႈ ဢႃႇယုလႆႈ 25 ပီ ပေႃးယဝ်ႉၵေႃႈ ထူပ်းႁၼ်ပႃး ၶိူင်ႈၶူဝ်းၵုၼ်ႇၵႃႉၼႆႉထႅင်ႈ တင်းၼမ်တင်းလၢႆၼႆၶႃႈဢေႃႈ။ ၼပ်ႉသွၼ်ႇႁူမ်ႈတင်းမူတ်းၼႆႉ မီးယူႇ 1.2 လၢၼ်ႉဢၼ် တၢၼ်ႇငိုၼ်း 20 လၢၼ်ႉဝၢတ်ႇ ၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တၢင်းၽိတ်းဝႃႈ လူၺ်ႈလွင်ႈၶၢႆၶူဝ်းၵုၼ်ႇၵႃႉ ဢၼ်ဢမ်ႇၸွမ်းတၢင်းၵၢၼ်ၵႂႃႇၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ဢထိၵပိူင်လူင်မၼ်းၼႆႉတႄႉၵေႃႈ ၼၢင်းယိင်းၼႆႉဢေႃႈ မိူဝ်ႈဝႃႈတေသိုဝ်ႉၽႃႈႁေႃႇႁူဝ်လိူၼ်မႃးၸႂ်ႉတိုဝ်း ပေႃးဝႃႈၼႆၸိုင် ႁႂ်ႈလႆႈထတ်းတူၺ်းဝႃႈ ၸွင်ႇမၼ်းမီး ဢေႃးယေႃး ၸွင်ႇမၼ်းၸႂ်ႈဢၼ် တီႈမၼ်းၽၢၼ်ႇ ႁွင်ႈၵၢၼ်ၾၢႆႇပၢႆးယူႇလီၶဝ် ႁပ်ႉႁွင်းပၼ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃးယဝ်ႉၵေႃႈ ႁႂ်ႈငိူင်ႉလွင်ႈသိုဝ်ႉၸႂ်ႉၶူဝ်းၶွင် ဢၼ်တီႈမၼ်းထုၵ်ႇႁႅင်းပူၼ်ႉတီႈ ဢၼ်တီႈႁဝ်းၶႃႈဢမ်ႇႁူႉတီႈၵႂႃႇတီႈမႃးမၼ်း ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီ။ ပေႃးဝႃႈႁဝ်းၶႃႈၸႂ်ႉတိုဝ်းၽႃႈႁေႃႇႁူဝ်လိူၼ် ဢၼ်ဢမ်ႇၸႂ်ႈ ဢၼ်တၢင်းၵၢၼ်ၶႃႈၼေႃႈ ဢၼ်ဢမ်ႇၽၢၼ်ႇတၢင်းႁွင်ႈၵၢၼ်ၾၢႆႇပၢႆးယူႇလီၶဝ်မၵ်းမၼ်ႈၼၼ်ႉၼႆ မၼ်းတေၸၢင်ႈႁဵတ်းႁႂ်ႈပဵၼ်တုမ်ႇပဵၼ်ၶူမ်းဝႃႈ လိူဝ်သေၼၼ်ႉၵေႃႈ ဢမ်ႇၵႃး ၸၢင်ႈတိတ်းၸပ်းၸိူဝ်ႉမႅင်းၶဝ်ႈၵႂႃႇၼႂ်းၶိူင်ႈဢၢင်ႇၵႃႇတူဝ်ၶိင်းၸိူဝ်းၼႆႉပႃးထႅင်ႈ လူးၵွၼ်ႇယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီၾၢင်ႉတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ လွင်ႈဢၼ်တူႉဢၼ်ပွမ်ၼႆႉၵေႃႈ လိူင်ႇၼမ်ၶႃႈၼေႃႈ ငိုၼ်းၵေႃႈသဵင်ႈသေယဝ်ႉၵေႃႈ ဢမ်ႇၵႃး သမ်ႉတိူဝ်ႉၶိုၵ်ႉပႃးထႅင်ႈပၢႆးယူႇလီႁဝ်းၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ မႃးတူၺ်းငဝ်းလၢႆးတီႈမိူင်းၶႄႇၼႆၶႃႈဢေႃႈ။ မီးလွင်ႈၽူင်ႉတႅၵ်ႇၶႃႈ မီးၵူၼ်းလူႉသဵင်ႈသၢႆၸႂ်ပဵၼ် 10 ပၢႆၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်လွင်ႈၽူင်ႉတႅၵ်ႇ တီႈသႅင်ႇလၢၼ်ႉၶၢႆမွၵ်ႇမႆႉၾႆးတီႈၼိုင်ႈ ဢၼ်မီးဝႆႉတီႈဝဵင်းႁူဝ်ပေႇ တၢင်းပွတ်းတွၼ်ႈၵၢင်ၶွင်မိူင်းၶႄႇၶႃႈ။ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ 12 ၵေႃႉၶႃႈ။ လွင်ႈတီႈဢၼ်ပွႆႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပွႆႇမွၵ်ႇတႅၵ်ႇၶႃႈၼေႃႈ၊ ပွႆႇမွၵ်ႇတႅၵ်ႇဝႃႈ တူင်ႉတူင်ႉတၢင်ႉတၢင်ႉၼႆႉ တေလႆႈဝႃႈပဵၼ်ၾိင်ႈႁိတ်ႈႁွႆးၶွင်ပီႈၼွင်ႉၶႄႇၶႃႈဢေႃႈ။ ပေႃးဝႃႈႁွတ်ႈထိုင်မႃး ၶိင်ႇၶၢဝ်းႁပ်ႉတွၼ်ႈပီမႂ်ႇ ပီမႂ်ႇၶႄႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ၊ ပိူၼ်ႈၵေႃႈတေသူင်ႇၵၼ် လႄႇၵၼ်ၸုတ်ႇမွၵ်ႇတႅၵ်ႇဝႃႈသင်ဝႃႈ ၸိူင်ႉၼႆတင်းၼမ်ၼႆၶႃႈဢေႃႈ။ လႄႈ တင်ႈတႄႇမိူဝ်ႈဝၼ်းထီႉ 17 တီႈပူၼ်ႉမႃးၼႆႉၶႃႈၼေႃႈ ၵေႃႈမီးလွင်ႈၸုတ်ႇမွၵ်ႇတႅၵ်ႇ လႄႈ ၸိူင်ႉၼႆ ၼႂ်းပိုၼ်ႉတီႈဢၼ်ပီႈၼွင်ႉၶႄႇၶဝ်ယူႇဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ ပိူဝ်ႈတႃႇႁူမ်ၸူမ်းႁပ်ႉတွၼ်ႈပီမႂ်ႇၶႄႇ လႄႈ ၸိူင်ႉၼႆၶႃႈ။ ပႄႉသမ်ႉဝႃႈ မိူဝ်ႈၶၢဝ်းတၢင်းဢမ်ႇလၢႆပီတီႈပူၼ်ႉမႃးၼၼ်ႉၶႃႈ တီႈၼႂ်းမိူင်းယႂ်ႇလၢႆလၢႆတီႈ ႁူမ်ႈပႃးထိုင်တီႈပၵ်းၵိင်ႇ ပေႇၵျိၼ်းၶႃႈၼေႃႈ ၵေႃႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ သင်ႇႁၢမ်ႈ လွင်ႈၸုတ်ႇမွၵ်ႇတႅၵ်ႇယူႇ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈမီးဢၢႆၵွင်ႉဢၢႆၵႂၢၼ်း ဝႃႈၼႆသေတႃႉ မၢင်တီႈမၢင်တၢင်း ၸွမ်းဝၢၼ်ႈလႄႈ ၸိူင်ႉၼႆတႄႉၵေႃႈ ယင်းတိုၵ်ႉမီးလွင်ႈၸုတ်ႇမွၵ်ႇတႅၵ်ႇၵၼ် ၸိူင်ႉၼႆယူႇ ၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈမွၵ်ႇတႅၵ်ႇၵႂႃႇၼႂ်းပွၵ်ႈၵမ်းၼႆႉတႄႉ ပဵၼ်ယွၼ်ႉပိူဝ်ႈသင် ဢၼ်ဝႃႈၼၼ်ႉ ၽူႈမီးပုၼ်ႈၽွၼ်းၶဝ် တိုၵ်ႉၵူတ်ႇထတ်းတူၺ်းယူႇၼႆၶႃႈ။ ဢၼ်ၼႆႉၼႆႉ တေလႆႈဝႃႈပဵၼ်ဢၼ်ပွၵ်ႈၵမ်းထီႉသွင်ယဝ်ႉၼႆၶႃႈဢေႃႈၼေႃႈ။ မိူဝ်ႈပူၼ်ႉမႃးဝၼ်းထီႉ 15 ၼၼ်ႉၵေႃႈ လႆႈပဵၼ်မၢၵ်ႇတႅၵ်ႇၵႂႃႇတီႈသႅင်ႇလၢၼ်ႉၶၢႆမွၵ်ႇမႆႉၾႆးတီႈၼိုင်ႈ တီႈၼႂ်းဝဵင်းလူင်ၸဵင်းၶျူး တၢင်းပွတ်းတွၼ်ႈဢွၵ်ႇ တၢင်းပွတ်းဝၼ်းဢွၵ်ႇၶွင်မိူင်းၶႄႇ။ မိူဝ်ႈၼၼ်ႉၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ ပႅတ်ႇၵေႃႉ ၵူၼ်းမၢတ်ႇၸဵပ်းသွင်ၵေႃႉၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းပိူင်ပဵၼ်ၼၼ်ႉသေၼႆ ယူႇတီႈႁွင်ႈၵၢၼ်လူင်ၾၢႆႇပၵ်းတႃတူၺ်းငဝ်းလၢႆးၶိုၵ်ႉၶၵ်ႉၵေႃႈ လႆႈဢွၵ်ႇမႃး ႁႂ်ႈသႅင်ႇလၢၼ်ႉၶၢႆမွၵ်ႇမႆႉၾႆး ပတ်းပိုၼ်ႉတူဝ်ႈမိူင်းၼႆႉၶႃႈၼႃႇ ႁႂ်ႈတိူဝ်းမီးလွင်ႈၶဵင်ႈၶႅင် ၵုမ်းထိင်းလုမ်းလႃးတူၺ်းထိုင် ၵူတ်ႇထတ်းပၼ်လွင်ႈႁူမ်ႇလူမ်ႈ လွင်ႈလွတ်ႈၽေးဝႃႈ သင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈငိူင်ႉလွင်ႈႁဵတ်းတၢင်းသၢင်ႈတီႈဢၼ်ဢမ်ႇလွတ်ႈၽေး မိူၼ်ၸိူင်ႉၼင်ႇ လွင်ႈလဵၼ်ႈမူၵ်ႇတႅၵ်ႇ လွင်ႈၸုတ်ႇမူၵ်ႇတႅၵ်ႇ ပႃးၸဵမ်လွင်ႈလုတ်ႇလႅၼ်းယႃႈ ႁိမ်းႁွမ်းၼႃႈသႅင်ႇလၢၼ်ႉ ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇဝႆႉတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ မႃးတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈၼႃႇ။ ဝဵင်းဝၢၼ်ႈမူၵ်း ဝဵင်းဝၢၼ်ႈမူၵ်း တိူင်းၸႄႈၵႅင်းၶႃႈ လူႉသုမ်း 180 ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းႁူမ်ႈတုမ်ၶႃႈၼႃႇ တေႃႇထိုင်မိူဝ်ႈလဵဝ် မၢင်တီႈမၢင်တၢင်းၼႆႉၵေႃႈ ယင်းတိုၵ်ႉမီးပၢင်တိုၵ်းယူႇၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ လႆႈထွမ်ႇၵႂႃႇတၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၶႃႈၼႃႇ။ တီႈဝဵင်းဝၢၼ်ႈမူၵ်း ဢမ်ႇၼၼ်ၵေႃႈ ဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ် ဢၼ်လႆႈၶၢမ်ႇတၢမ်ႇသိုၵ်းမႃး ၶၢဝ်းတၢင်း 5 လိူၼ်ၼၼ်ႉၶႃႈ မီးလွင်ႈလူႉသုမ်း 180 ၼႆၶႃႈဢေႃႈ။ ၽူႈၶဝ်ႈၸုမ်းၵေႃလိၵ်ႈလၢႆး လႄႈ ၾိင်ႈငႄႈတႆး တႆးလႅင် ဢၼ်လႆႈမိူဝ်းသူႇၸႂ်တူၺ်းယဵမ်ႈၶိုၼ်း ဝဵင်းဝၢၼ်ႈမူၵ်းၼၼ်ႉ လၢတ်ႈတီႈၽူႈသိုဝ်ႇၶၢဝ်ႇတႆးလႅင်ဝႃႈ လွင်ႈလူႉလွင်ႈသုမ်းတင်းသဵင်ႈၼႆႉ ပေႃးဝႃႈတေၼပ်ႉသွၼ်ႇတူၺ်း ပေႃးဝႃႈၼႆၸိုင် ၶႂ်ႈဝႃႈလူႉၵွႆ 180 ၶႃႈဢေႃႈ။ ႁိူၼ်းဢၼ်မီးၼႂ်းပွၵ်ႉၵွင်းလိူဝ်မႆႉၼၼ်ႉၼႆႉ ၶႂ်ႈဝႃႈၵွႆမူတ်း။ ႁိူၼ်းဢမ်ႇၵွႆၼၼ်ႉၵေႃႈ ၺႃးပိူၼ်ႈယႃႉဢဝ်ၶဝ်ႈဝႆႉ ၺႃးပိူၼ်ႈ မိူၼ်ၸိူင်ႉဝႃႈ ၺႃးပိူၼ်ႈယႃႉဝႃႈၶဝ်ႈဝႃႈၸိူင်ႉၼႆၼေႃႈ။ ႁိူၼ်းလႄႈႁူင်းလိုဝ်ႈသဝ်း ဢၼ်မီးၽၢႆႇတူၵ်းဝဵင်းၼႆႉၵေႃႈ ဢမ်ႇလိူဝ်သင်ၵွႆမူတ်းဝႃႈ မီးဢဝ်ယွမ်ႇၵုင်းဢွင်ႇသႃႇ ၽၢႆႇဢွၵ်ႇဝဵင်း တၢင်းၵႂႃႇၼွင်လူင်ၵူၺ်းယဝ်ႉ ဢၼ်ဢမ်ႇပေႃးပဵၼ်သင်ၼႆ ၸိူင်ႉၼႆဢေႃႈ။ တီႈဝဵင်းဝၢၼ်ႈမူၵ်းၼႆႉၼႆႉ မီးယူႇသီႇပွၵ်ႉၶႃႈ။ ႁိူၼ်းယေးမီးယူႇမွၵ်ႈ 2000 လင် ဢၼ်လူႉဢၼ်ၵွႆၼႆႉ မီးယူႇမွၵ်ႈ 1000 ပၢႆ။ လိူဝ်သေၼၼ်ႉၼႆႉၵေႃႈ လုမ်းၽွင်းငမ်းၸႄႈဝဵင်း လုမ်းတီႈလိၼ် ႁူင်းပလိၵ်ႈႁၢၼ်ယေးငိုၼ်း လုမ်းမိူင်ၾၢႆႇႁႆႈလႄႈၼႃးဝႃႈ လုမ်းၶႄမွတ်ႇၾႆး ႁူင်းမူၼ်းလႅင်း ႁူင်းႁဵၼ်း ၸိူဝ်းၼႆႉၵေႃႈ လူႉၵွႆမူတ်းႁဵတ်းၼႆၶႃႈဝႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ယၢမ်းၽွင်းတေႃႈလဵဝ် ႁူမ်ႈဝႃႈ တပ်ႉသိုၵ်းတႆးလႅင် SNA ၶဝ် ၵုမ်းထိင်းဝဵင်းလႆႈယဝ်ႉ ဝႃႈၼႆသေတႃႉၵေႃႈ ၵူၼ်းမိူင်းတႄႉၵေႃႈ ၶဝ်ႈမိူဝ်းယူႇၶိုၼ်းတႄႉ ဢမ်ႇငၢႆႈငၢႆႈယဝ်ႉၼႆဝႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းလႄႈ ၵူၼ်းၼႂ်းဝဵင်းဝၢၼ်ႈမူၵ်း ဢၼ် တေလႆႈဝႃႈ ၵူၼ်းတီႈၼႂ်းဝဵင်းဝၢၼ်ႈမူၵ်းၼႆႉ ဢၢၼ်ႇႁူဝ်ႁဵင်မၼ်း လႆႈပၢႆႈၵႂႃႇယူႇတၢင်ႇတီႈတၢင်ႇလႅၼ် တီႈဢၼ်သိုၵ်းတႆးလႅင်ၶဝ်ၵုမ်းၵမ်ဝႆႉ တၢင်းၸွႆႈထႅမ်လွင်ႈၵိၼ်ယမ်ႉၼႆႉၵေႃႈ ဢမ်ႇပေႃးမီးလႄႈ လႆႈႁဵတ်းၵိၼ်ႁႃၵိၼ် ႁင်းၽႂ်ႁင်းမၼ်း ၸိူင်ႉၼႆၶႃႈ။ ဝဵင်းဝၢၼ်ႈမူၵ်းၼႆႉ တပ်ႉသိုၵ်းၶၢင် ႁူမ်ႈ PDF ၶဝ် ၶဝ်ႈတိုၵ်းသိမ်း တီႈတပ်ႉသိုၵ်းမၢၼ်ႈ မိူဝ်ႈႁၢင်လိူၼ်ထူၼ်ႈ 9 ပီ 2025 တီႈပူၼ်ႉမႃး တပ်ႉသိုၵ်းတႆးလႅင် SNA တိုၵ်းၶိုၼ်းတႃႇၶၢဝ်းႁိုင် 5 လိူၼ်သေၵေႃႈ ၵုမ်းၵမ်လႆႈ ၼႂ်းလိူၼ်ထူၼ်ႈ 2 ပီ 2026 ၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။